မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ် မီးၼၢင်းယိင်းၵေႃႉၼိုင်ႈၶႃႈ မၼ်းၼၢင်းၼႆႉ ႁူဝ်လိူၼ်မႃးဢမ်ႇၵိုတ်း ၶၢဝ်းတၢင်းႁိုင် 3 ပီၼႆၶႃႈဢေႃႈ။ ပေႃးယဝ်ႉၵေႃႈ ထီႉသွင်ၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းဝႃႈ ယွၼ်ႉပိူဝ်ႈသင်လႄႈ ႁူဝ်လိူၼ်မႃးဢမ်ႇမၢၼ်ႇၼႆၶႃႈ။ ပေႃးယဝ်ႉၵေႃႈ လွၵ်းလၢႆးၵႄႈလိတ်ႈမၼ်းၶႃႈလူး သမ်ႉမီးၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၼႆၶႃႈ။ ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈၶႃႈ ဢႃႇယုလႆႈ 23 ပီ မၼ်းၼၢင်းၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ၵွပ်ႈပိူဝ်ႈဝႃႈ ႁူဝ်လိူၼ်မၼ်းၼၢင်းၼႆႉ မႃးဢမ်ႇၶၢတ်ႇ ၶၢဝ်းတၢင်းႁိုင် 3 ပီ ပဵၼ်သမ်ႉဝႃႈ ၶတ်းၸႂ်ယႃယူႇၵေႃႈ ပႆႇႁႃလၢႆးတၢင်းဢွၵ်ႇမၼ်းလႆႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ၼႆႉၶႃႈ မီးၼၢင်းယိင်းၵေႃႉၼိုင်ႈၶႃႈၼေႃႈ ဢႃႇယုဢသၢၵ်ႈလႆႈ 23 ပီ ပဵၼ်ၸၢဝ်းဢင်းၵိတ်ႉၶႃႈ။ မၼ်းၼၢင်းၵေႃႈ လႆႈဢွၵ်ႇမႃးလၢတ်ႈၼၼ်ႉၼႃႇၼေႃႈဝႃႈ ႁူဝ်လိူၼ်မၼ်းၼၢင်းၼႆႉ မႃးဢမ်ႇၶၢတ်ႇ ၶၢဝ်းတၢင်းႁိုင် 3 ပီယဝ်ႉၼႆၶႃႈဢေႃႈ။ တေလႆႈဝႃႈ ၼမ်လိူဝ်သေ 1000 ဝၼ်းၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈ သဵင်ႈငိုၼ်းၵႂႃႇၸွမ်းၽႃႈႁေႃႇႁူဝ်လိူၼ်ဝႃႈ ၶဝ်ႈဢွၵ်ႇႁူင်းယႃယူႇၸိူင်ႉၼႆ ႁဵတ်းၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄဝႃႈ ဢွၼ်ၼႃႈၼႆႉ မၼ်းၼၢင်းၵေႃႈ ပဵၼ်ၵူၼ်းတီႈယူႇလီၵိၼ်ဝၢၼ် မီးပၢႆးယူႇလီတီႈၶႅမ်ႉၼၼ်ႉၼႃႇၼေႃႈ။ ဢမ်ႇတွၼ်ႈယၢမ်ႈမီးလွင်ႈၶွင်ႉၶမ် လွင်ႈပၢႆးယူႇလီ လွင်ႈႁူဝ်လိူၼ်ဝႃႈ သင်ၸိူဝ်းၼႆႉမႃးႁေပွၵ်ႈၼႆၶႃႈ။ ၵူၺ်းၵႃႈဝႃႈ ယူႇယူႇၵေႃႈ ႁူဝ်လိူၼ်မၼ်းၼၢင်းၼႆႉ မႃးဢမ်ႇၶၢတ်ႇသေပွၵ်ႈၼႆၶႃႈၼႃႇ။ ပေႃးဝႃႈမႃးၼပ်ႉသွၼ်ႇပဵၼ်ဝၼ်းၵေႃႈ တေလႆႈဝႃႈ 1000 ဝၼ်းပၢႆ ၸိူဝ်းၼႆႉလူးၵွၼ်ႇၼႆၶႃႈၼေႃႈ။ ၶၢဝ်းတၢင်း 3 ပီၼႆႉၶႃႈၼႃႇ မၼ်းၼၢင်းၵေႃႈ ၵူၺ်းၵုမ်ႇၵႂႃႇသိုဝ်ႉၽႃႈႁေႃႇႁူဝ်လိူၼ် ယဝ်ႉၵေႃႈ ၶဝ်ႈဢွၵ်ႇႁူင်းယႃ ၸိူင်ႉၼႆမႃးယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄဝႃႈ ပဵၼ်သမ်ႉဝႃႈ ၶတ်းၸႂ်ၵႂႃႇႁႃမေႃယႃ ၵိၼ်ယႃၵိၼ်ႁၢင်ယူႇၵေႃႈ မၼ်းဢမ်ႇလီၶိုၼ်ႈၶႃႈၼေႃႈ။ ပၢႆးယူႇလီမၼ်းၵေႃႈ ၼႃႇမႃးလိူဝ်သေၵဝ်ႇ မီးလိူတ်ႈဢွၵ်ႇမႃးယူႇတႃႇသေႇ ၸိူင်ႉၼႆၼၼ်ႉၼႃႇၼေႃႈ။ မၼ်းၼၢင်းၵေႃႈ ၸဵပ်းၸူမ်းတူဝ်ၸူမ်းၶိင်းဝႃႈ ႁူဝ်ၸဵပ်း မၢင်ပွၵ်ႈၵေႃႈ ၼူၶိုၼ်ႈလႄႈ ၸိူင်ႉၼႆၵေႃႈပဵၼ် ႁဵတ်းၼႆၶႃႈ။ ဢဝ်ၵႂႃႇဢဝ်မႃးၶႃႈၼေႃႈ မၼ်းၼၢင်းၼႆႉၵေႃႈ ၶဝ်ႈထတ်းတူၺ်းထႅင်ႈ ပေႃးဝႃႈထတ်းတူၺ်းထႅင်ႈ မေႃယႃၶဝ်ၼႆႉၵေႃႈ ႁူပ်ႉထူပ်းႁၼ်ဝႃႈ မူတ်ႉလုၵ်ႈမၼ်းၼၢင်းၼႆႉၶႃႈၼႃႇ မီးၽင်ႁၢင်ႈမိူၼ်ၸိူင်ႉၼင်ႇႁူဝ်ၸႂ်ၼႆၼေႃႈ။ ႁူဝ်ၸႂ်ၼႆႉမၼ်း ယဝ်ႉၵေႃႈ မၼ်းမႅင်ႇၵႂႃႇပဵၼ်သွင်ႁွင်ႈၸိူင်ႉၼႆၶႃႈ။ ပိူင်ပဵၼ်ၸိူင်ႉၼႆၼႆႉ ႁူပ်ႉထူပ်းႁၼ်ဢေႇၼႃႇၼႆၶႃႈၼေႃႈ။ ၵူၼ်းပဵၼ်ၸိူင်ႉၼႆၼႆႉ ပေႃးဝႃႈဢဝ်ႁူဝ်ပၢၵ်ႇမၼ်းလႃႈဝႃႈၼႆ ႁူဝ်ပၢၵ်ႇလႆႈ 5% ၵူၺ်း ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ သင်ဝႃႈပဵၼ်ယဝ်ႉၼႆၵေႃႈ မၼ်းတေတိူဝ်ႉၶိုၵ်ႉ တွၼ်ႈပၢႆးယူႇလီၼၢင်းယိင်းၶႃႈၼေႃႈ။ ႁဵတ်းႁႂ်ႈႁူဝ်လိူၼ်မႃးဢမ်ႇမၢၼ်ႇႁႃႉ ႁူဝ်လိူၼ်မႃးဢမ်ႇၶၢတ်ႇႁႃႉ ယဝ်ႉၵေႃႈ ၸဵပ်းႁူဝ်လိူၼ်ၼႃႇ ပူၼ်ႉတီႈယူႇဢမ်ႇၵျေႃႇ ၸိူင်ႉၼႆၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းတူၺ်းၶေႃႈမုၼ်းမၼ်း လၢႆးႁူဝ်ယွႆႈမၼ်းထႅင်ႈၵမ်းၼိုင်ႈ ယဝ်ႉၵေႃႈ တေႁႃလၢႆးတၢင်းၵႄႈလိတ်ႈ ယူတ်းယႃႁၵ်ႉသႃၵႂႃႇဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၵမ်းၼႆႉသမ်ႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ် ႁူဝ်လိူၼ်ၼၢင်းယိင်းၼႆၶႃႈဢေႃႈ။ ႁူဝ်လိူၼ်ၼၢင်းယိင်းၼႆႉၶႃႈ ပေႃးဝႃႈပုင်ႇမၢၼ်ႇမၼ်းယဝ်ႉၶႃႈၼႃႇ ဢၼ်ၼၢင်းယိင်းၼႆႉ မၼ်းလူဝ်ႇလႆႈမီးႁူဝ်လိူၼ်မႃး ၵူႈၵူႈ 28 ထိုင် 30 ဝၼ်း ဢမ်ႇၼၼ်ၵေႃႈ 21 ထိုင် 35 ဝၼ်းၼႆၶႃႈ။ ပေႃးဝႃႈမႃးၼႆၵေႃႈ 1 လိူၼ်လႆႈၼိုင်ႈပွၵ်ႈၵူၺ်းၼၼ်ႉၶႃႈၼႃႇ။ ၶၢဝ်းတၢင်းႁိုင်မၼ်းၵေႃႈ 3 ထိုင် 5 ဝၼ်း ႁိုင်ၼႃႇၵေႃႈ ဢမ်ႇပူၼ်ႉလႆႈ 7 ဝၼ်း ႁဵတ်းၼႆၶႃႈဢေႃႈ။ သင်ဝႃႈမႃးၼႆၵေႃႈ ၼႂ်း 1 ဝၼ်းၼႆႉ ဢမ်ႇထုၵ်ႇလီလႆႈပူၼ်ႉ 80 CC ၶႃႈ။ ပေႃးဝႃႈမႃးတႅၵ်ႈၼိုင်ႈၵေႃႈ မွၵ်ႈဢၼ်ပဵၼ်ၽႃႈႁေႃႇႁူဝ်လိူၼ်ၼႆႉ သီႇပွၵ်ႈတေႃႇဝၼ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ မိူၼ်ၸိူင်ႉၼင်ႇဝႃႈ မီးလိူတ်ႈမီးႁၢင်ႈတဵမ်ဝႆႉ ႁဵတ်းၼႆၶႃႈဢေႃႈ။ ပဵၼ်သီႇပွၵ်ႈတေႃႇဝၼ်းၶႃႈၼႃႇ။ ပေႃးဝႃႈ 1 ဝၼ်းၼႆႉ လႆႈပဵၼ်ပဵၼ် ႁႃႈ ႁူၵ်း ၸဵတ်းပွၵ်ႈၼႆၵေႃႈ ပွင်ႇဝႃႈမၼ်းမႃးၼမ်ႁႅင်းၼႃႇ ပူၼ်ႉတီႈယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼႃႇ ၵူၼ်းတီႈဢၼ်ႁူပ်ႉထူပ်းပၼ်ႁႃဢၼ်ၼႆႉသမ်ႉ မၼ်းတေမီးယူႇသွင်မဵဝ်းၼႆၶႃႈၼႃႇ။ ၶေႃႈထီႉၼိုင်ႈၶႃႈ မၢင်ၵေႃႉၼႆႉၵေႃႈ တေလႆႈဝႃႈ ႁူဝ်လိူၼ်ၶၢတ်ႇၶႃႈၼေႃႈ။ ၽူႈယိင်းတီႈဢႃႇယု 18 ယဝ်ႉ ၵူၺ်းၵႃႈပႆႇမီးႁူဝ်လိူၼ် လႄႈၸိူဝ်းၼႆႉၵေႃႈ ပွင်ႇဝႃႈမၼ်းဢမ်ႇပုင်ႇမၢၼ်ႇယဝ်ႉၼႆၶႃႈၼေႃႈ။ ဢၼ်တႄႉမၼ်းယဝ်ႉ ၼၢင်းယိင်းၼႆႉ လူဝ်ႇလႆႈမီးႁူဝ်လိူၼ်တင်ႈတႄႇဢႃႇယု 12 ပီၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ႁူဝ်လိူၼ်မႃးယူႇ ၵူၺ်းၵႃႈဝႃႈ ႁူဝ်လိူၼ်ၵေႃႈ ၶၢတ်ႇႁၢႆၵႂႃႇ 6 လိူၼ်ဝႃႈ 3 လိူၼ်ဝႃႈ လႄႈၸိူဝ်းၼႆႉၼႆၶႃႈ။ လွင်ႈတၢင်းဢၼ်ႁဵတ်းႁႂ်ႈႁူဝ်လိူၼ်မႃးဢမ်ႇမၢၼ်ႇၼႆႉတႄႉၵေႃႈ ၼိုင်ႈၶႃႈ ယွၼ်ႉပိူဝ်ႈဝႃႈ ဝူၼ်ႉၼမ်ၶမ်ၸႂ်ၼႃႇ တၢင်းထႆးႁွင်ႉဝႃႈ ความเครียด။ ထီႉသွင်ၶႃႈၼေႃႈ ပႃးတွင်ႉၼႆၶႃႈ ဢၼ်ၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၼေႃႈ ပေႃးၸပ်းတွင်ႉဢဝ်တႄႉ ႁူဝ်လိူၼ်ၵေႃႈမႃး။ ထီႉသၢမ်ၼႆၶႃႈ ဢႃႇယုၼမ်ယဝ်ႉ ဢၼ်ပိူၼ်ႈႁွင်ႉဝႆးထွင်းၶႃႈၼေႃႈ ႁူဝ်လိူၼ်ၵေႃႈ မၼ်းၵေႃႈတေၶၢတ်ႇၵႂႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈထီႉသီႇၶႃႈ ၼမ်ႉၼၵ်းၼမ် ဢမ်ႇၼၼ်ၵေႃႈ ဢေႇၼႃႇပူၼ်ႉတီႈၼႆၶႃႈ။ ၶေႃႈထီႉႁႃႈၼႆၵေႃႈ ၵိၼ်ယႃႈမၢင်မဵဝ်းမဵဝ်းၼေႃႈ မိူၼ်ၸိူင်ႉၼင်ႇ ယႃႈႁဵတ်းၵၢင်သၼ်ႇထေႇ ယႃႈယူတ်းယႃတၢင်းပၢႆးၸႂ် ယႃႈႁဵတ်းၵၢင်လွင်ႈၶီငဝ်မွင်ၸႂ် ယႃႈႁၵ်ႉသႃတၢင်းပဵၼ်လိူတ်ႈသုင် ပႃးၸဵမ်ၵဵဝ်ႇၶွင်ႈယႃႈမဝ်းၵမ်လႄႈ ၸိူဝ်းၼႆႉၼႆၶႃႈ။ ၶေႃႈထီႉႁူၵ်းၼႆၶႃႈဢေႃႈ မၢင်ၵေႃႉၵေႃႈ မၼ်းတေၵဵဝ်ႇၶွင်ႈၸွမ်းလွင်ႈပၢႆးယူႇလီတၢင်းၼႂ်းၼေႃႈ မိူၼ်ၼင်ႇပဵၼ်ၼိူဝ်ႉငွၵ်ႈႁႃႉ ယဝ်ႉၵေႃႈပဵၼ်ၸိူဝ်ႉမႅင်းၸိူဝ်ႉလႃး ပဵၼ်ၸဵပ်းပဵၼ်ယဵၼ်းတီႈမူတ်ႉလုၵ်ႈႁႃႉ လႄႈၸိူဝ်းၼႆႉၵေႃႈပဵၼ်လႆႈၼႆၶႃႈၼေႃႈ ဢၼ်ႁဵတ်းႁႂ်ႈႁူဝ်လိူၼ်မႃးဢမ်ႇမၢၼ်ႇၼႆႉၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းမႃးတူၺ်းလၢႆးၵႄႈမၼ်း ႁဝ်းတေလႆႈႁဵတ်းႁိုဝ်။ ၶေႃႈထီႉၼိုင်ႈၶႃႈ လူတ်းယွမ်းလွင်ႈၶီငဝ်မွင်ၸႂ် ၵႂၢမ်းထႆးတေႁွင်ႉဝႃႈ ลดความเครียด ၶႃႈၼေႃႈ။ ထီႉသွင် လိူၵ်ႈႁႂ်ႈပၼ်ႁႂ်ႈပဵင်းပေႃး။ ထီႉသၢမ်ၶႃႈ လိူၵ်ႈၵိၼ်ဢႃႇႁႃႇရတီႈမီးၽွၼ်းလီ။ ထီႉသီႇၶႃႈ ၵုမ်းထိင်းၼမ်ႉၼၵ်းတူဝ်ၸဝ်ႈၵဝ်ႇ ယႃႇပၼ်ပီးၼႃႇ ယဝ်ႉၵေႃႈ ယႃႇပေပၼ်ယွမ်ၼႃႇၼႆၶႃႈ။ ထီႉႁႃႈၼႆၵေႃႈ ၶတ်းၸႂ်ငိူင်ႉဝႄႈ လွင်ႈႁဵတ်းသၢင်ႈဢၼ်တေတိူဝ်ႉၶိူၵ်ႈတေႃႇပၢႆးယူႇလီ မိူၼ်ၸိူင်ႉၼင်ႇ လူတ်ႇလႅၼ်ႈယႃႈ ၵိၼ်လဝ်ႈဢႄႇလ်ၵေႃႇႁေႃး လႄႈၸိူဝ်းၼႆႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ႁွင်ႈၵၢၼ်ၶၢဝ်ႇ ၸႂ်ႈၶႃႈၼေႃႈ ပဵၼ်ႁူင်းယႃၵမ်းလဵဝ်ၼႆၶႃႈ ႁူင်းယႃသီႇရိရၢတ်ႈ ဢွၵ်ႇဝႆႉၼႆၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ် ဢူၺ်းၵေႃႉဢူၺ်းသေႇႁဝ်းၶႃႈ တင်းၼမ်ၼၼ်ႉၶႃႈၼေႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။